မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးလႄႇတီႈ ထၢတ်ႈၵွင်းမူးၼႃႇ၊ ၽြႃးထၢတ်ႈၵွင်းမူးၼႃႇ၊ ၸိုဝ်ႈဝႃႈၵေႃႈဢမ်ႇႁူႉၼႃႇ၊ ႁဝ်းၶႃႈဢမ်ႇပေႃးမေႃႁွင်ႉၶႃႈ။ ၼႆႉၶႃႈ တၢင်းၼႆႉၶႃႈ မီး ၼႆႉၶႃႈ ႁႃႈလီၼႃႇၶႃႈ။ ၼႆႉၶႃႈ တူၺ်းဢႃႈ ၸွမ်းတၢင်းၼႆႉၶႃႈၼေႃႈ။ ၵူၼ်းမႃးလႄႇၵေႃႈၼမ်ၼႃႇ၊ မၼ်းၵေႃႈမီးႁိမ်းလွႆဢိၼ်းထၼူၼ်းၼႆႉၶႃႈၼေႃႈ။ ပေႃးလႄႇလွႆဢိၼ်းထၼူၼ်းၼႆႉၵေႃႈ ၶိုၼ်းမႃးဝီႉလႄႇတီႈၼႆႈၵေႃႈ မႅၼ်ႈၼႃႇၶႃႈၼေႃႈ။ မၼ်းၵေႃႈမီးႁိမ်းၵၼ်ဝႆႉ ဢမ်ႇပေႃးၵႆၵၼ်ၶႃႈၼေႃႈ။ ဢေႃႈ မႅၼ်ႈတၢင်းၵၼ်တၢင်းမႃး မႅၼ်ႈဢဝ်လီလီၶႃႈ။ ၼႆႉၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ၊ မႃးလႄႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၶႃႈတေဝၢႆႇၼႃႈမၼ်း ဝၢႆႇၵွင်ႈၼႃႈၵၼ်တင်းပုၼ်ႉယဝ်ႉၶႃႈၼေႃႈ။ ၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ မိူၼ်ၼႆၶႃႈၼေႃႈ။ ဢၼ်ၼႆႉၼႃႇၶႃႈၼေႃႈ ၵွင်းမူးၼႃႇ ၵမ်းႁဝ်းၶႃႈတေဢွၼ်ၵၼ်ၶိုၼ်ႈမိူဝ်းတၢင်းၼိူဝ်ပုၼ်ႉၼႃႇၶႃႈၼေႃႈ။ ၼႆႉၶႃႈ ၵူၼ်းမႃးလႄႇၵေႃႈၼမ်ၼႃႇၶႃႈ။ မၼ်းၵေႃႈဢမ်ႇပေႃးႁၢင်ႇၵႆၵၼ်တင်းလွႆဢိၼ်းထၼူၼ်းၼၼ်ႉၶႃႈၼေႃႈ။ လုၵ်ႉလွႆဢိၼ်းထၼူၼ်းၼႆႉလူင်းမႃးၵေႃႈ မႅၼ်ႈဢဝ်လီလီၶႃႈ။ တေႃႇတၢင်းမၼ်းယူႇၶႃႈၼေႃႈ။ ၼႆႉၶႃႈ ၼႆႉ မၼ်းတေမီးၵွင်းမူးသွင်ဢၼ်ၼႃႇၶႃႈၼေႃႈ။ ၼႆႉၶႃႈ ၵွင်းမူးသွင်ဢၼ် မီးတင်းပုၼ်ႉၼၼ်ႉ ၼၼ်ႉၶႃႈ။ ၸိုဝ်ႈႁဝ်းၶႃႈဢမ်ႇပေႃးမေႃႁွင်ႉၶႃႈၼေႃႈ။ ၸိုဝ်ႈၼႆႉ ၸိုဝ်ႈၶွင်ယၢပ်ႇၼႃႇၼႆႉ ႁဝ်းဢမ်ႇပေႃးမေႃႁွင်ႉၶႃႈၼႃႇ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈၶီႇလိတ်ႉၼႆႉၶႃႈ လိတ်ႉၶိုၼ်ႈမိူဝ်းၼိူဝ်ပုၼ်ႉ မိူဝ်းၼိူဝ်ၵွင်းမူးပုၼ်ႉၶႃႈၼေႃႈ။ ပေႃးပႆဢဝ်ၼႆႉ မၼ်းသုင်ၼႃႇၼႆႉ လႆႈၶီႇလိတ်ႉၶိုၼ်ႈမိူဝ်းဢဝ် ၶီႇလိတ်ႉၶိုၼ်ႈမိူဝ်းတူၺ်းၼိူဝ်ပုၼ်ႉ ၶိုၼ်ႈမိူဝ်းတူၺ်းဝိဝ်းမၼ်းၼိူဝ်ပုၼ်ႉ ဝိဝ်းလီႁၢင်ႈလီၼႃႇၶႃႈၼႃႇ။ ၶိုၼ်ႈမိူဝ်းၸွမ်းမၼ်းၶႃႈ။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ၼေႃႈ တေထိုင်ယဝ်ႉၶႃႈ ၼႆႉ ၶီႇလိတ်ႉထႅင်ႈၵမ်းၶႃႈ မီးသွင်ၵမ်းၶႃႈၼေႃႈ။ ဢေႃႈ ၼႆႉၶႃႈ ပီႈၼွင်ႉၶဝ် ထိုင်ယဝ်ႉၶႃႈ ၵွင်းမူးၼႆႉၶႃႈၼေႃႈ။ ၵမ်းၼႆႉၶႃႈ တေမႃးတူၺ်းဝိဝ်းၸွမ်းၵၼ်ၼႃႇၶႃႈ။ ၼႆႉၶႃႈ ၵူၼ်းမႃးလႄႇၵၼ်ၼမ်ၼႃႇ။ ၼၼ်ႉ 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 ဝိဝ်းႁၢင်ႈလီၼႃႇၶႃႈၼႃႇ။ ၼႆႉၶႃႈ မွၵ်ႇၵုမ်ႇၼႃႇ ၶၢဝ်ဝႆႉၶႃႈၼေႃႈ။ ဢေႃႈ ၼႆႉၶႃႈ ထႆႇယၢဝ်းယၢဝ်းၸွမ်း ထႆႇယၢဝ်းယၢဝ်း တူၺ်းၸွမ်းၵၼ်ၶႃႈၼေႃႈ။ တူၺ်းၸွမ်းၵၼ်ယၢဝ်းယၢဝ်းၶႃႈ ၼႆႉၶႃႈ။ တေလႆႈတူၺ်းလွႆးလွႆးၶႃႈၼေႃႈ။ ၽႂ်ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ။ မီးႁိမ်းလွႆဢိၼ်းထၼူၼ်းၼႆႉၼႃႇၼေႃႈ။ ဢမ်ႇပေႃးၵႆၶႃႈၼႆႉ ဢမ်ႇပေႃးၶီႇၶႃႈ ဢမ်ႇပေႃးၵႆၼႆႉၶႃႈ ၼႆႉၵေႃႈၼႆႉ ၼႆႉၶႃႈ တူၺ်းယၢဝ်းယၢဝ်းၸွမ်းၵၼ်။ ၵေႃႈမႃး ၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ၵတ်းယူႇၶႃႈၼႃႇ။ ဢမ်ႇၸႂ်ႈဝႃႈ ဢမ်ႇၵတ်းၼႆႉ ၵတ်းၵေႃႈၵတ်းၶႃႈၼႃႇ။ ဢေႃႈ မႂ်ႇသုင်ၶႃႈ မိူၼ်ႁိုဝ်ဝႆႉၶႃႈ တူၺ်းၶႃႈ တၢင်းလင်ၼႆႉ မိူၼ်ႁိုဝ်ဝႆႉၶႃႈ တူၺ်းၶႃႈၼႆႉ ၵတ်းလႄႈ ယဵၼ်ယဵၼ်ၶႃႈ ၶၢင်ႈၵတ်းဝႆႉၶႃႈၼေႃႈ လၵ်းသၢမ်မူင်းၵႆႈတီႈၼႆႉ မၢင်ၵမ်းၼႆႉ ၶဝ်ႈၵတ်းယဝ်ႉၶႃႈၼေႃႈ ပီႈၼွင်ႉၶဝ် ၶဝ်ႈၵတ်းယဝ်ႉၼႆႉၶႃႈၼေႃႈ ပီႈၼွင်ႉၶဝ် တုမ်ႉလႃႈတူဝ်ၽႂ်တူဝ်မၼ်းလီလီၶႃႈၼေႃႈ ပဵၼ်ဝတ်းပဵၼ်ဢႆၼႆႉၶႃႈၼေႃႈ ၼႆႉၶႃႈ ၵမ်းႁဝ်းၶႃႈ တေဢွၼ်ၵၼ်မိူဝ်းဝႆႈၽြႃး ၼႂ်းၵွင်းမူးၼႆႉၼႆႉၶႃႈၼေႃႈ ၼႂ်းထၢတ်ႈၼႆႉၶႃႈၼေႃႈ ႁဝ်းၶႃႈတေဢွၼ်ၵၼ်ၶႃႈမိူဝ်းၶႃႈ။ ဢေႃႈ ၼႆႉၵေႃႈပဵၼ်ၽြႃးၼႆႉၶႃႈၼေႃႈ ၽြႃးမီးၼႂ်းၵွင်းမူးၼႆႉၶႃႈၼေႃႈ ၼႆႉၶႃႈ မိူဝ်ႈလဵဝ်ၼႆႉ ႁဝ်းၶႃႈမႃးယူႇၼႂ်းၵွင်းမူးၶႃႈၼေႃႈ ၼႆႉၶႃႈ ၼႆႉၵေႃႈပဵၼ်ၽြႃးၼႂ်းၵွင်းမူးၼႆႉ မႃးလူႇ မႃးဝႆႈ ၼႆႉ တီႈပိူၼ်ႈလူႇပိူၼ်ႈဝႆႈ မႃးယွၼ်းသူးၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈ ၼႂ်းၵွင်းမူး ဢေႃႈ ၼႆႉၵေႃႈပဵၼ်ၵွင်းမူးထႅင်ႈတၢင်းၼိုင်ႈၼႆႉၶႃႈၼေႃႈ။ မၼ်းမီးၵွင်းမူးသွင်ဢၼ်ၶႃႈၼေႃႈ။ ၵွင်းမူးၶႃႈ မိူဝ်ႈလဵဝ်ၼႆႉ ႁဝ်းယူႇတီႈၵွင်းမူးတၢင်းၼႂ်း တူၺ်းလူင်းၵႂႃႇၼႆႉၶႃႈၼေႃႈ။ ၼႆႉၶႃႈ တူၺ်းလူင်းၵႂႃႇတၢင်းပုၼ်ႉၶႃႈၼႆႉ။ မိူဝ်ႈလဵဝ်ၼႆႉ ႁဝ်းၶႃႈတေလူင်းမိူဝ်းယဝ်ႉၶႃႈ။ ဢေႃႈၶႃႈ မိူဝ်ႈၵႆႈတႄႉ ႁဝ်းၶီႇလိတ်ႉၶိုၼ်ႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းပႆလူင်းဢဝ်ၼႆႉၶႃႈၼေႃႈ။ တေလႆႈလူင်းလွႆးလွႆးၶႃႈၼႃႈ။ ၼႆႉၶႃႈ တေလႆႈလူင်းလွႆးလွႆးၶႃႈ။ သိၵ်ႈမၼ်းသမ်ႉၵၼ်ၼႃႇၼႆႉ ၵူပ်ႉလၢတ်ႈလူင်းၼႆႉ လူင်းလွႆးလွႆးၼႆႉ လူင်းလွႆးလွႆး ၵူပ်ႉလူင်းၼႆႉၶႃႈ။ ၶွင်ႇမူးတီႈၼႆႈၼႆႉ ႁဝ်းၶႃႈတေၶိုၼ်ႈမိူဝ်းယဝ်ႉၶႃႈၼေႃႈ။ ႁဝ်းၶႃႈတေၶိုၼ်ႈမိူဝ်းယဝ်ႉၶႃႈ။ ၼႆႉၶႃႈ ႁဝ်းၶႃႈတေၶိုၼ်ႈမိူဝ်းယဝ်ႉၶႃႈၼေႃႈ။ ႁဝ်းၶႃႈတေလူင်းမိူဝ်းယဝ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းတၢင်းမၼ်းၵေႃႈ ယၢဝ်းၵႆဝႆႉယူႇၼႆႉၶႃႈၼေႃႈ။ ဢေႃႈ ၼႆႉၵေႃႈပဵၼ်တၢင်းလူင်းမၼ်းၼေႃႈ၊ တၢင်းၶိုၼ်ႈတၢင်းလူင်းၼႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈပဵၼ်တၢင်းၶိုၼ်ႈတၢင်းလူင်းမၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေပွၵ်ႈမိူဝ်းယဝ်ႉၼႆႉၶႃႈၼေႃႈ။ ၼႆႉၶႃႈ ယူႇတၢင်းတႂ်ႈၼႆႉတူၺ်း ၶိုၼ်ႈၵႂႃႇၵေႃႈ ႁၢင်ႈလီၼႃႇၶႃႈၼေႃႈ။ ၼႆႉၶႃႈ။